သိုၵ်းပွင်းၸု SSPP ပူၼ်ႉပႅၼ်ပိူင်တိုဝ်းၵမ်သိုၵ်းသေ တီႉၺွပ်းႁႅမ်တၢႆၵူၼ်းမိူင်းလႄႈ ႁေႃႈလိုပ်ႈပေႃႈမႄႈပီႈၼွင်ႉၸိူဝ်ႉႁိူဝ်ႇငိူၼ်ႈၶႆႇ ၽူႈႁၢပ်ႇၵၢၼ်ၼႂ်း RCSS။ သိုၵ်းပွင်းၸု SSPP ဢဝ်ၶေႃႈဢၢင်ႈလၢႆၸိူဝ်ႉလၢႆလွင်ႈသေ ႁေႃႈလိုပ်ႈပေႃႈမႄႈပီႈၼွင်ႉၸိူဝ်ႉႁိူဝ်ႇငိူၼ်ႈၶႆႇ ၽူႈႁၢပ်ႇၵၢၼ်ၼႂ်း RCSS ၼႂ်းၸႄႈဝဵင်းမိူင်းၵိုင် လၢႆဢိူင်ႇလၢႆဝၢၼ်ႈ ႁႂ်ႈပၢႆႈဢွၵ်ႇဝၢၼ်ႈ ၼႂ်းၶၢဝ်းတၢင်း 3 ဝၼ်းလႄႈ ၼွၵ်ႈလိူဝ်ၼၼ်ႉ ၵူၼ်းဢၼ်ၶဝ်တီႉၵႂႃႇၵမ်ႈၽွင်ႈၼၼ်ႉ ဢဝ်ၵႂႃႇပေႃႉထုပ်ႉၸႅတ်ႈထၢမ်သေ ဢဝ်တၢႆပႅတ်ႈထႅင်ႈသၢမ်ၵေႃႉ ဝႃႈၼင်ႇၼႆ။ ဝၢႆးသေမီးလွင်ႈမၢၵ်ႇတႅၵ်ႇသႂ်ႇၵႃးသိုၵ်းပွင်းၸု SSPP တီႈလွႆလဝ်း ဢိူင်ႇတူင်ႇလဝ်း ၸႄႈဝဵင်းမိူင်းၵိုင် ၼႂ်းဝၼ်းထီႉ 8 လိူၼ်မေႇ ပီ 2023 ယၢမ်းၵၢင်ဝၼ်းယဝ်ႉ ဢမ်ႇတၼ်းႁိုင်သင် သိုၵ်းပွင်းၸု SSPP ၶဝ် သွၵ်ႈတဝ်တီႉၺွပ်းဢဝ်ၵူၼ်းမိူင်း ၼႂ်းဢိူင်ႇတူင်ႇလဝ်း လၢႆလၢႆဝၢၼ်ႈ ၵႂႃႇတင်းၼမ်လႄႈ ပူင်ၵႂၢမ်းၼၵ်းတီႈၵူၼ်းမိူင်း ၸိူဝ်းပဵၼ်ပေႃႈမႄႈပီႈၼွင်ႉ ၽူႈႁၢပ်ႇၵၢၼ်ၼႂ်း RCSS/SSA ႁႂ်ႈဢွၵ်ႇပၢႆႈပၼ် ၼႂ်းၶၢဝ်းယၢမ်း 2-3 ဝၼ်း ႁႂ်ႈပၢႆႈဢွၵ်ႇဝၢၼ်ႈတင်းမူတ်း ၼႆယူႇယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းၵေႃႉၼိုင်ႈ လၢတ်ႈၼႄတီႈငဝ်းလႅင်းႁုင်ႈမႂ်ႇဝႃႈ သိုၵ်းပွင်းၸု SSPP ၶဝ် ႁေႃႈလိုပ်ႈၵူၼ်းမိူင်း ႁႂ်ႈပၢႆႈဢွၵ်ႇဝၢၼ်ႈၼႆဢေႃႈ။ ဢၼ်ၶဝ်လိုပ်ႈၼၼ်ႉတႄႉ တေပဵၼ်ပေႃႈမႄႈပီႈၼွင်ႉ ၽူႈႁၢပ်ႇၵၢၼ်ၸိူဝ်ႉၸၢတ်ႈဝႆႉၼႂ်း RCSS ၼၼ်ႉဢေႃႈ။ ၼႂ်းဢိူင်ႇတူင်ႇလဝ်းၼႆႉ ယွၼ်ႉၶဝ်ႁဵတ်းၼႆလႄႈ ၵူၼ်းဝၢၼ်ႈလႆႈလိူတ်ႇလႆႈမႆႈ လႆႈပၢႆႈလႆႈၼီ ယွၼ်ႉၽီမိုဝ်းသိုၵ်းၸုမ်းၼႆႉ ႁဵတ်းသၢင်ႈႁၢႆႉၸႃႉတေႃႇႁဝ်း ၼင်ႇၵၼ်ၼႃႇသေ သိုၵ်းမၢၼ်ႈယဝ်ႉ။ သိုၵ်းၵေႃႈယူႇသုၼ်ႇသိုၵ်း ၽိတ်းတီႈသိုၵ်းၵေႃႈ ၸၢင်ႈလူဝ်ႇမႃးတိူဝ်ႉမၢပ်ႇၼႄ ၶီႇၼဵၵ်းတဵၵ်းတဵင်ၼိူဝ်ႁဝ်းၶႃႈႁဵတ်းသင်။ ဢၼ်ၶဝ်လိုပ်ႈၼႆႉ ငိၼ်းဝႃႈ ပႃးၸိူဝ်းၼႂ်းဢိူင်ႇပၢင်ႇၵေႇတူႉလႄႈ တၢင်းႁၢမ်းငၢႆးၸိူဝ်းၼႆႉလႄႈ ၼႂ်းၸႄႈဝဵင်းမိူင်းၵိုင်ၼႆႉထႅင်ႈ လၢႆလၢႆဝၢၼ်ႈဢေႃႈ ဝႃႈၼင်ႇၼႆ။ ယဝ်ႉၵေႃႈ ဝၢႆးသေမၢၵ်ႇတႅၵ်ႇတီႈလွႆလဝ်းယဝ်ႉ ၶဝ်မိူဝ်းတီႉၺွပ်းဢဝ်ၵႂႃႇ ဢမ်ႇယွမ်း 40 ၵေႃႉ လႆႈၶၢဝ်းတၢင်း 5-6 ဝၼ်းယဝ်ႉ။ ၵူၼ်းဢၼ်ၶဝ်တီႉၵႂႃႇၸႅတ်ႈၼႆႉ ၵမ်ႈၽွင်ႈၵေႃႈ ၺႃးၾႆးၶျွတ်ႉသေၸႅတ်ႈ၊ ပေႃးပဵၼ်ၵူၼ်းယိင်းသမ်ႉ ဢဝ်ၶွၼ်ႉႁႅမ်သေၸႅတ်ႈဢေႃႈ။ ၶိင်းမီးၼၼ်ႉ ၺႃးၶဝ်ဢဝ်ၾႆးၶျွတ်ႉဢေႃႈ။ လုင်းၸၢင်းသီႇၵေႃႉ ၺႃးၾႆးၶျွတ်ႉသေၸႅတ်ႈ ပေႃးလိုမ်းတူဝ်ဢေႃႈ ဝႃႈၼင်ႇၼႆ။ ၵူၼ်းဢၼ်ၶဝ်တၢင်ႇတၢင်းၽိတ်းၼၼ်ႉတႄႉ ပဵၼ် ၼိုင်ႈ ၸၢႆးယႃႉ သိုၵ်းၵဝ်ႇ RCSS၊ သွင် ၸၢႆးသိူဝ်ႁၢၼ်၊ သၢမ် ၸၢႆးလႃႉ သိုၵ်းၵဝ်ႇ RCSS၊ ယဝ်ႉၵေႃႈ သီႇ လုင်းၸၢင်းသီႇ ပဵၼ်ပီႈၼွင်ႉၶူဝ်းလၢႆး၊ ႁႃႈ ၵျေႃႇဢႄး ပဵၼ်ပီႈၼွင်ႉၶူဝ်းလၢႆး ၼႆဢေႃႈ။ ၼႂ်း 40 ပၢႆၼၼ်ႉ ၶိုၼ်းပွႆႇမႃးပၼ်ၶိုၼ်းၵမ်ႈၽွင်ႈ၊ ဢၼ်ဢမ်ႇပႆႇပွႆႇၼၼ်ႉ တေမီးယူႇၵဝ်ႈၵေႃႉ၊ ၼိုင်ႈ လုင်းမိၼ်ႉ၊ သွင် လုင်းယႃႇၸေႃး၊ သၢမ် လုင်းလူင်၊ သီႇ လုင်းၸၢႆးဢွၼ်ႇ၊ ႁႃႈ လုင်းၼု၊ ႁူၵ်း လုင်းထေး၊ ၸဵတ်း လုင်းၵႃႇလိင်ႇ၊ ပႅတ်ႇ လုင်းသၢင်ႇသီႇ၊ ၵဝ်ႈ ၸၢႆးဝီႇရိယႃႉ ၸိူဝ်းၼႆႉသေ ပဵၼ်ၵူၼ်းၼႂ်းဢိူင်ႇတူင်ႇလဝ်း ၸႄႈဝဵင်းမိူင်းၵိုင် လၢႆလၢႆယဝ်ႉၶႃႈ။ ဢၼ်ဢမ်ႇႁူႉၸိုဝ်ႈသဵင်ၼႆႉၵေႃႈ မီးထႅင်ႈတင်းၼမ်ဢေႃႈ ဝႃႈၼင်ႇၼႆ။ ၵူၼ်းမိူင်းၼႂ်းၸႄႈဝဵင်းမိူင်းၵိုင် သိုပ်ႇလၢတ်ႈထႅင်ႈဝႃႈ ယဝ်ႉၵေႃႈ ဝၼ်းထီႉ 18 လိူၼ်မေႇ ပီ 2023 မိူဝ်ႈၼႆႉ လႆႈႁူႉဝႃႈ ဢၼ်ပဵၼ်ၸၢႆးဝီႇရိယႃႉ ဢႃႇယု 37 ပီ လႄႈ လုင်းမွင်ႇ ဢႃႇယု 60 ပီပၢႆ တီႈယူႇဝၢၼ်ႈၼမ်ႉၵတ်း ဢိူင်ႇတူင်ႇလဝ်း ၸႄႈဝဵင်းမိူင်းၵိုင် ပူၼ်ႉမႃး 4-5 ဝၼ်းၼႆႉ လႆႈထုၵ်ႇသိုၵ်း SSPP ၶဝ် ဢဝ်ၵႂႃႇမတ်ႉၸႅတ်ႈသေ ႁႅမ်တၢႆပႅတ်ႈ။ လိူဝ်သေၼႆႉၵေႃႈ လုင်းသီႇ ဢႃႇယု 80 ပၢႆ ၽူဝ်ပႃႈသွႆႈ ယူႇတူင်ႇလဝ်း ပွၵ်ႉ 2 ၼၼ်ႉၵေႃႈ ၶဝ်ဢဝ်ၵႂႃႇၸႅတ်ႈသေ ႁႅမ်တၢႆမိူၼ်ၵၼ်ဢေႃႈ။ ၵူၼ်းၸိူဝ်းပႆႇပွႆႇလႄႈ ဢၼ်ၶဝ်ႁႅမ်တၢႆပႅတ်ႈ ၶဝ်ဝႃႈပဵၼ်ၸိူဝ်ႉၶိူဝ်းပီႈၼွင်ႉၶူဝ်းလၢႆးလႄႈ ၶဝ်ၼႄဝႃႈ ၵဵဝ်ႇၶွင်ႈၶူဝ်းလၢႆးၼႆသေ ၶဝ်ၵႂႃႇပေႃႉၸႅတ်ႈထၢမ်ႁၢဝ်ႈႁႅင်းသေ ႁႅမ်တၢႆပႅတ်ႈဢေႃႈ။ ၶဝ်ႁဵတ်းၸိူင်ႉၼႆၼႆႉ မၼ်းပဵၼ်လွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းမိူင်း တႄႉတႄႉဝႃႈဝႃႈယဝ်ႉၶႃႈ ဝႃႈၼင်ႇၼႆ။ ၼွၵ်ႈလိူဝ်သေၼႆႉၵေႃႈ တၢင်းၽၢႆႇဢွၵ်ႇဝဵင်းလၢႆးၶႃႈ လၢႆလၢႆဝၢၼ်ႈၼၼ်ႉ မီးလွင်ႈတီႉၺွပ်းဢဝ်ၵူၼ်းမိူင်း ၵႂႃႇပေႃႉၸႅတ်ႈထၢမ်တင်းၼမ်သေ ႁႅမ်တၢႆပႅတ်ႈၸိူဝ်းၼႆႉမိူၼ်ၵၼ်လႄႈ ယဝ်ႉၵေႃႈ ဢဝ်သိုၵ်းၶဝ်မႃးယူႇပၵ်းသဝ်းဝႆႉၼႂ်းဝၢၼ်ႈၵူႈဝၢၼ်ႈဝၢၼ်ႈလႄႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ဢမ်ႇမီးလွင်ႈဢုၼ်ႇၸႂ်လႆႈၵူဝ်ႁႄ ဢမ်ႇမီးလွင်ႈႁူမ်ႇလူမ်ႈသေဢမ်ႇၵႃး ဢၼ်ပဵၼ်တူဝ်သတ်းလဵင်ႉၵူၼ်းမိူင်း မိူၼ်ၼင်ႇ မူ ဝူဝ်း ၵႂၢႆး ၸိူဝ်းၼႆႉၵေႃႈ ၺႃးသိုၵ်းပွင်းၸု SSPP ၶဝ် ဢဝ်ၵိၼ်ယိုဝ်းၵိၼ်တင်းၼမ်တင်းလၢႆသေ ႁဵတ်းႁႂ်ႈၵူၼ်းၼုမ်ႇဢွၼ်ၵၼ်ပၢႆႈၵႂႃႇမိူင်းထႆး မီးႁူဝ်ပၢၵ်ႇမၼ်းယဝ်ႉ ဝႃႈၼင်ႇၼႆ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇငဝ်းလႅင်းႁုင်ႈမႂ်ႇဢွၵ်ႇၼႄ မီးဝႆႉၼင်ႇၼႆၶႃႈ။ ယိၼ်းၸူမ်းၶွပ်ႈၸႂ်ထိုင်ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶိုၵ်ႉတွၼ်းႁဝ်းၶႃႈတင်းသဵင်ႈယူႇဢေႃႈ။ မႂ်ႇသုင်တင်းသဵင်ႈၶႃႈ။ ၽိုၼ်မႅတ်ႉတႃႇထမ်းတြႃး ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ။ ႁဝ်းၶႃႈ သြႃႇတၵႃႇ မီးၵုသူဝ်ႇၼမ်ၼႃႇ လႆႈမႃးၵိူတ်ႇထူပ်းၺႃး ပုတ်ႉထသႃႇသၼႃႇ ၶမ်းၽြႃးပဵၼ်ၸဝ်ႈ လီဢဝ်ၼမ်ႉၵႂၢမ်းသင်ႇသွၼ် ဢွၼ်လီဝႆႉၼႂ်းဢူၵ်းၼႂ်းၸႂ်ၽႂ်မၼ်း ႁႂ်ႈဢွၼ်ၵၼ်ငိူင်ႉဝႄႈၵၢၼ်မၢပ်ႇမိူၵ်ႈ လိူၵ်ႈႁဵတ်းၵၢၼ်လီ သီမၼေႃး ႁူဝ်ၸႂ်ၶဝ်ႈၸႂ် ၸိုၼ်ႈၸၢင်ႇဝႆႉယူႇတႃႇသေႇၼႆႉ ပဵၼ်ၶေႃႈသင်ႇသွၼ်ဢွၼ်လီ ၸဝ်ႈၽြႃးၵူႈသူႇယဝ်ႉၼေႃႈ။ ဝၼ်းၶၢဝ်းယၢမ်းမီးၵႃႈၶၼ် ဢွၼ်ၵၼ် လၢၼ်ႉၵၼ် တၼ်းၸဝ်ႉတၼ်းၸဵဝ်း ႁဵတ်းလႆႈၵၢၼ်လီၵုသူဝ်ႇဝႆႉၼမ်ၼမ်။ လွင်ႈတႃႇၼ သီႇလ ၽႃႇဝၼႃႇ ပႄႇမီးလွင်ႈၶမ်ၸႂ်သင်လႃးလႃး ဢဝ်ႁဝ်းႁႃးလႆႈၵတ်းယဵၼ်ၶျၢမ်းသႃႇတႄႉတႄႉယဝ်ႉၼေႃႈ။ ပေႃးမီးသတိတြႃး လႆႈၺႃးတၢင်းၵတ်းယဵၼ်တႄႉယဝ်ႉ။ ပုၵ်ႉၵူဝ်ႇၽူႈၵမ်ႇမေႃဝႆႉထိင်းၸႂ် ယၢၼ်ၵႆဝဵင်းၶမ်းၼိပ်ႉပၢၼ်ႇ။ ပုၵ်ႉၵူဝ်ႇၽူႈမေႃပႂ်ႉထိင်းၸႂ် ဢမ်ႇပေႃးၵႆဝဵင်းၶမ်းၼိပ်ႉပၢၼ်ႇ။ ပေႃးမီးသတိၺၢၼ်ႇတြႃး လႆႈၺႃးတၢင်းၵတ်းယဵၼ်ၶျၢမ်းသႃႇတႄႉယဝ်ႉ။ ဝၼ်းၶၢဝ်းယၢမ်းမီးၵႃႈၶၼ် ဢွၼ်ၵၼ်လၢၼ်ႉၵၼ် တၼ်းၸဝ်ႉ ႁဵတ်းၵၢၼ်လီၵုသူဝ်ႇဝႆႉၼမ်ၼမ်။ ယႃႇပေယူႇလၢႆၵိၼ်လၢႆ ၼွၼ်းပႅတ်ႈလၢႆလၢႆတႃႉၼေႃႈ။ ယႃႇပၼ်ၶၢဝ်းယၢမ်းပူၼ်ႉၵႂႃႇသုမ်းပႅတ်ႈလၢႆလၢႆ။ ဝၼ်းပွင်လၢၼ်းၵၢၼ်း ႁဵတ်းသၢင်ႈပႃႇရမီႇၵုသူဝ်ႇဝႆႉၼမ်ၼမ် လွင်ႈတႃႇၼ သီႇလ ၽႃႇဝၼႃႇ တၢင်းၵတ်းယဵၼ် ၼိပ်ႉပၢၼ်ႇတႃႇၼေႃႈ။ ပေႃးယူႇသဝ်းဢဝ်ၸွမ်းတြႃး လႆႈၺႃးတၢင်းၵတ်းယဵၼ်တႄႉယဝ်ႉ။ ပေႃးမီးမႅတ်ႉတႃႇသိၼ်ထမ်းတြႃး ႁဝ်းႁႃးလႆႈယူႇသႃႇလူမ်ၸႂ်တႄႉယဝ်ႉၼေႃႈ။ ႁႂ်ႈယူႇလီၵတ်းယဵၼ်ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။ ၶၢဝ်ႇ ၶူးဝႃးဝုၼ်းၸုမ်ႉ တေယေႃးမုၼ်ၵႂႃႇမႅတ်ႉတႃႇထမ်းတြႃး တီႈဝဵင်းၵဵင်းမႂ်ႇ။ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ တေယေႃးမုၼ်ၵႂႃႇမႅတ်ႉတႃႇထမ်းတြႃး ပၼ်တၵႃႇသထႃး ပီႈၼွင်ႉၸၢဝ်းထႆး ၸၢဝ်းယူၼ်း လႄႈ ၸၢဝ်းတႆး ၼႂ်းဝဵင်းၵဵင်းမႂ်ႇ ဝႃႈၼင်ႇၼႆ။ ပေႃးထိုင်မႃးဝၼ်းထီႉ 12 6 လိူၼ် ပီ 2023 ယၢမ်းၵၢင်ၶမ်ႈ 7 မူင်း ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ တေယေႃးမုၼ်ၵႂႃႇမႅတ်ႉတႃႇထမ်းတြႃး ပၼ်ၸၢဝ်းထႆး ၸၢဝ်းယူၼ်း လႄႈ ၸၢဝ်းတႆး တီႈပၢင်လိၼ်ႁႅင်း သၼၢမ်ၵီႇလႃး ထဵတ်ႉသပၢၼ်းၼၶွၼ်းၵဵင်းမႂ်ႇ ႁိမ်းဝတ်ႉၵူႇတဝ်ႈ ဢိူင်ႇသီႇၽုမ်း ဝဵင်းၵဵင်းမႂ်ႇ ၸိုင်ႈထႆး ဝႃႈၼင်ႇၼႆ။ ၸၢႆးၼုမ်ႇတႆး ၽူႈတူင်ႉၼိုင်တွၼ်ႈတႃႇၸၢဝ်းတႆး ဝဵင်းၵဵင်းမႂ်ႇ လၢတ်ႈတီႈၽူႈတွႆႇႁွၵ်ႈဝႃႈ ၶူးဝႃးပေႃႈဝုၼ်းၸုမ်ႉ တေမႃးမႅတ်ႉတႃႇတြႃး ပၼ်တီႈထဵတ်ႉသပၢၼ်းၼၶွၼ်းၵဵင်းမႂ်ႇ ႁိမ်းဝတ်ႉၵူႇတဝ်ႈၼႆႉၶႃႈ။ တေမီးၵူၼ်းမိူင်းယူၼ်း ထႆး လႄႈ တႆးႁဝ်းၶႃႈ မႃးၶဝ်ႈႁူမ်ႈၼမ် လမ်းဝႆႉ တေဢမ်ႇယွမ်းမိုၼ်ႇ။ ၵူၺ်းၵႃႈ လွင်ႈမႆႈၸႂ်တႄႉ တီႈၵိုတ်းလူတ်ႉၵႃးၼႆႉဢေႃႈ ယွၼ်ႉတီႈမၼ်းၵႅပ်ႈဢိတ်းၼိုင်ႈလႄႈ သင်ပဵၼ်လႆႈ ႁဝ်းႁႃးၵူႈၵေႃႉ ႁႂ်ႈႁူမ်ႈမိုဝ်းၸွမ်းၸဝ်ႈၼႃႈတီႈၶဝ်သေ ၵိုတ်းလူတ်ႉၵႃး ႁႂ်ႈမီးပၵ်းမီးပိူင်။ ယဝ်ႉၵေႃႈ ပီႈၼွင်ႉတႆးႁဝ်း ၸိူဝ်းယူႇႁိမ်းႁွမ်းၼၼ်ႉ ႁႂ်ႈဢွၼ်ၵၼ်ပၢႆႈၵႂႃႇၶဝ်ႈႁူမ်ႈ ယိင်ႈၶႅၼ်းလီ ဝႃႈၼႆ။ ပၢင်မႅတ်ႉတႃႇထမ်းတြႃး ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉၼႆႉ တေတႄႇၶၢဝ်းယၢမ်းၵၢင်ၶမ်ႈ 7 မူင်းၵႂႃႇ။ ၵူၺ်းၵႃႈ လွင်ႈႁပ်ႉတွၼ်ႈတၵႃႇသထႃး ၵႂႃႇၶဝ်ႈႁူမ်ႈ ဝႆႈသႃထွမ်ႇတြႃး တီႈပၢင်လိၼ်ႁႅင်း သၼၢမ်ၵီႇလႃး ထဵတ်ႉသပၢၼ်းၼၶွၼ်းၵဵင်းမႂ်ႇတႄႉ တေပိုတ်ႇႁပ်ႉတွၼ်ႈ တႄႇဢဝ်ယၢမ်းၵၢင်ဝၼ်းၵႂႃႇ ဝႃႈၼင်ႇၼႆ။ တႃႇလဵင်ႉလူၸႃႇၵတႄႉ ၽူႈလႂ်ၽႂ်သေဢမ်ႇဝႃႈ ႁႂ်ႈႁၢင်ႈႁႅၼ်းၽိူၼ်တူဝ်ႈ ၵႂႃႇႁင်းၽႂ်ႁင်းမၼ်း ယဝ်ႉၵေႃႈ ႁႂ်ႈၵႂႃႇၸႅင်ႈတီႈၽူႈမီးပုၼ်ႈၽွၼ်း တီႈသၼၢမ်ၵီႇလႃးၶဝ်သေ ယူႇတီႈၽူႈမီးပုၼ်ႈၽွၼ်းၶဝ် တေၸတ်းပၼ်ၵႂႃႇၶႃႈ။ ၸၢႆးၼုမ်ႇတႆး သိုပ်ႇလၢတ်ႈၼႄၼင်ႇၼႆ။ တွၼ်ႈတႃႇၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ ပေႃးတေယေႃးမုၼ် ၵႂႃႇမႅတ်ႉတႃႇထမ်းတြႃး တီႈဝဵင်းၵဵင်းမႂ်ႇပွၵ်ႈၼႆႉ ယူႇတီႈၸဝ်ႈၶူးပိၺ်ႇၺႃႇၼၼ်ႇတ လႄႈ တၵႃႇလူင် ၶူးဝႃးဝုၼ်းၸုမ်ႉ လႆႈမွၵ်ႇပၢင်းဝႆႉ တီႈၶူးဝႃးဝုၼ်းၸုမ်ႉ မိူဝ်ႈႁူဝ်လိူၼ်ၼႆႉ ၽွင်းၶူးဝႃးဝုၼ်းၸုမ်ႉ ႁွတ်ႈၽႅဝ်ဝဵင်းၵဵင်းမႂ်ႇၼၼ်ႉ ဝႃႈၼႆ။ ပေႃးထိုင်မႃးဝၼ်းထီႉ 10 11 6 လိူၼ် ပီ 2023 ၸိုင် ယူႇတီႈတၵႃႇသထႃး ၸၢဝ်းထႆး ၸၢဝ်းတႆး တေႁူမ်ႈၵၼ်ႁဵတ်းသုမ်ႉၶဵင်ႇ တီႈပၢင်လိၼ်ႁႅင်း သၼၢမ်ၵီႇလႃး ထဵတ်ႉသပၢၼ်းၼၶွၼ်းၵဵင်းမႂ်ႇ ဝဵင်းၵဵင်းမႂ်ႇ တႃႇၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ တေမႃးၼင်ႈမႅတ်ႉတႃႇထမ်းတြႃးၼႆယဝ်ႉ။ ၼွၵ်ႈလိူဝ်သေၼၼ်ႉ ငိုၼ်းတီႈတၵႃႇသထႃး မႃးႁွမ်းလူႇတၢၼ်း တီႈၼႂ်းပၢင်မႅတ်ႉတႃႇထမ်းတြႃးတင်းမူတ်း တေလူႇတၢၼ်းၽႃႉပႃႇ ႁူင်းယႃ ၽွၵ်ႈတႂ် လၢင်ႉတႂ် ၸၢႆးၼုမ်ႇတႆး သိုပ်ႇလၢတ်ႈၼႄၼင်ႇၼႆ။ ပူၼ်ႉမႃးဝၼ်းထီႉ 16 1 လိူၼ် ပီ 2019 ၼၼ်ႉ ၶူးဝႃးဝုၼ်းၸုမ်ႉ ၵႂႃႇမႅတ်ႉတႃႇထမ်းပၼ် ပီႈၼွင်ႉၸၢဝ်းထႆး ၸၢဝ်းယူၼ်း လႄႈ ၸၢဝ်းတႆး ဝဵင်းမႄႈလိမ်း ၸႄႈတွၼ်ႈၵဵင်းမႂ်ႇ ၸိုင်ႈထႆးၼၼ်ႉၵေႃႈ မီးတၵႃႇသထႃး ၶဝ်ႈႁူမ်ႈဝႆႈသႃထွမ်ႇတြႃး ၼပ်ႉႁူဝ်မိုၼ်ႇမၼ်း ဝႃႈၼင်ႇၼႆ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ ၽူႈတွႆႇႁွၵ်ႈဢွၵ်ႇၼႄ မီးၼင်ႇၼႆၶႃႈ။ မႂ်ႇသုင်ၶႃႈ။ ၶၢဝ်ႇ သၢဝ်ပၢင်လူင် ဢၼ်ၺႃးၶႃႈႁႅမ်တၢႆၼၼ်ႉ ပႆႇမီးၽႂ်ဢဝ်လိူင်ႈၵူတ်ႇထတ်းပၼ်။ သၢဝ်ပၢင်လူင် ၵေႃႉဢၼ်ႁၢႆလၢႆတူဝ်ၵႂႃႇ 10 ဝၼ်းပၢႆသေ ၶိုၼ်းႁၼ်တူဝ်တၢႆ ႁိမ်းၽင်ႇၼွင် ဝဵင်းလွႆလႅမ်ၼၼ်ႉ မီးလွင်ႈတၢင်းၸိူင်ႉႁိုဝ် ယွၼ်ႉသင်လႄႈ တၢႆၸိူဝ်းၼႆ ဢမ်ႇမီးၽႂ်ၸုမ်းလႂ် ဢဝ်ပုၼ်ႈၽွၼ်းသေ ၵူတ်ႇထတ်းဢဝ်လိူင်ႈပၼ်။ ၵေႃႉဢၼ်ၺႃးၶႃႈႁႅမ်တၢႆၼႆႉ ၸိုဝ်ႈႁွင်ႉၼၢင်းမႃႉလႄး ႁၢႆတူဝ်ၵႂႃႇ ၶၢဝ်းတၢင်း 10 ဝၼ်းပၢႆသေ ထိုင်မႃးဝၼ်းထီႉ 8 5 လိူၼ် ပီ 2023 ၼၼ်ႉ ၸင်ႇၶိုၼ်းႁၼ်တူဝ်တၢႆ တူႇၼဝ်ႈလၢၼ်ႈဝႆႉ ႁိမ်းၽင်ႇၼွင်လွႆလႅမ် မျႃႉၵၼ်ႇတႃႇ ဝႃႈၼင်ႇၼႆ။ ၵေႃႉပဵၼ်ပီႈၶူၺ်မၼ်းၼၢင်းလၢတ်ႈဝႃႈ ၸႂ်ႈယဝ်ႉ ဝၼ်းၼၼ်ႉ လႆႈႁူႉဝႃႈ ပလိၵ်ႈလွႆလႅမ်ၶဝ် ထူပ်းႁၼ်တူဝ်တၢႆ ၼၢင်းယိင်းၵေႃႉၼိုင်ႈ တၢႆၼဝ်ႈဝႆႉ ႁိမ်းၽင်ႇၼွင်လွႆလႅမ်ၼႆလႄႈ ၸႂ်ႈဢမ်ႇၸႂ်ႈ ၶႃႈၵေႃႈၵႂႃႇတူၺ်းမႃးၼၼ်ႉၼႃႇၼေႃႈ။ တူဝ်တၢႆမၼ်းတႄႉ ၶဝ်ဢမ်ႇၵဵပ်းဝႆႉယဝ်ႉ ၶႃႈဢမ်ႇတၼ်းႁၼ်။ ၶဝ်ဝႃႈ ဢၢႆမၼ်းမဵၼ်ၼႃႇယဝ်ႉၼႆလႄႈ ၽဝ်ပႅတ်ႈယဝ်ႉၼႆဢေႃႈ။ လိူဝ်သေ ၶဝ်ပၼ်တူၺ်းၶႅပ်းႁၢင်ႈယဝ်ႉသေ လမ်းၶၢတ်ႈတူၺ်းဝႃႈ ၸႂ်ႈဢမ်ႇၸႂ်ႈၼႆ။ ၵူၺ်းၼႃႇ ၼႂ်းၶႅပ်းႁၢင်ႈၼၼ်ႉ သိူဝ်ႈၵူၼ် ထူင်ပႃး ၶႅပ်းတိၼ် ဢၼ်ၼွင်ႉယိင်းႁဝ်းသႂ်ႇၵႂႃႇၼႆႉ မိူၼ်ၵၼ်တင်းမူတ်းၶႃႈဢေႃႈ။ ၵွပ်ႈၼၼ်လႄႈ လိူဝ်သေမၼ်းယဝ်ႉ ဢမ်ႇၸႂ်ႈၽႂ်ယဝ်ႉ။ ၵူၺ်းၼႃႇ ယႄးၶဝ်ၵေႃႈ ဢမ်ႇၸၢင်ႈႁဵတ်းႁိုဝ်ပၼ်ႁဝ်းလႆႈ ႁဝ်းၵေႃႈ ဢမ်ႇမီးသၢၵ်ႈသေႇလၵ်းထၢၼ်သင်။ ၶဝ်တႄႉဝႃႈ တေၶိုင်ပၼ်လွင်ႈၼႆႉယူႇ ဝႃႈၼႆသေ ယဵၼ်လူင်းၵႂႃႇဢေႃႈ။ ထိုင်မိူဝ်ႈလဵဝ် ဢမ်ႇပႆႇႁၼ်ၶိုပ်ႈၼႃႈသင် ဝႃႈၼင်ႇၼႆ။ ၼၢင်းယိင်းဢၼ်ၺႃးၶႃႈႁႅမ်တၢႆ ၸိုဝ်ႈႁွင်ႉၼၢင်းမႃႉလႄး ဢႃႇယု 33 ပီ ယူႇဝၢၼ်ႈၼွင်ႁွႆ ၸႄႈဝဵင်းမိူင်းၵိုင်။ ယွၼ်ႉငဝ်းလၢႆးလၢႆလွင်ႈသေ ၶၢႆႉပၢႆႈမႃးယူႇၸွမ်းပီႈၼၢင်းပွၵ်ႉသွင် ဝဵင်းပၢင်လူင် မီးၶၢဝ်းတၢင်း 8 ပီယဝ်ႉ။ မၼ်းၼၢင်းၼႆႉ ဢမ်ႇမီးၼႃႈႁိူၼ်း ႁဵတ်းၵၢၼ်ဝႆႉၽၢႆႇပၢႆးယူႇလီ။ မိူဝ်ႈမၼ်းၼၢင်းဢွၵ်ႇလႄႇတၢင်းၼွၵ်ႈၼၼ်ႉ ၺႃးၶႃႈႁႅမ်လူႉတၢႆသေ ၶိူင်ႈၶူဝ်းၸပ်းတူဝ်ၵေႃႈ ဢမ်ႇၵိုတ်းသင် ဝႃႈၼင်ႇၼႆ။ ၵေႃႉပဵၼ်ပီႈၶူၺ်ၼၢင်းမႃႉလႄး သိုပ်ႇလၢတ်ႈထႅင်ႈဝႃႈ လူတ်ႉၶိူင်ႈဢၼ်မၼ်းၶီႇၵႂႃႇၼၼ်ႉၵေႃႈ ဢမ်ႇႁၼ် ယဝ်ႉၵေႃႈ သၢႆၶေႃးၶမ်းဢၼ်မၼ်းႁွႆႈၵႂႃႇလႄႈ တင်းၾူၼ်းၸိူဝ်းၼႆႉၵေႃႈ ဢမ်ႇမီး။ တူၺ်းတႄႉ မိူၼ်မၼ်းၺႃးၸူၼ်ဝႆႉဢေႃႈ။ ၸွင်ႇထုၵ်ႇၵၢၼ်ႉၸၢၼ်ႁိုဝ်ၼႆတႄႉ ႁဝ်းၵေႃႈဢမ်ႇလႆႈႁူႉၸွမ်းသင်။ မိူၼ်ၼင်ႇၼႃႈႁိူၼ်းႁဝ်းၼႆႉၵေႃႈ ၵၢၼ်ႁႃၵိၼ်လဵင်ႉတွင်ႉၵေႃႈ ႁဝ်းလူဝ်ႇႁဵတ်းၼၼ်ႉၶႃႈၼႃႇၼေႃႈ။ တႃႇတေပႅတ်ႈၵၢၼ်ပႅတ်ႈငၢၼ်းသေ လႄႇႁႃၸွပ်ႇၵူၼ်းပူၼ်ႉပႅၼ်ၼႆၼႆၵေႃႈ ဢမ်ႇငၢႆႈ။ တေဝႃႈ ၸၢင်ႈၽူႈတၢင်ၼႃႈသေ လမ်းၵူၼ်းမီးတၢင်းၽိတ်းၼႆၵေႃႈ ငိုၼ်းတွင်းႁဝ်းဢမ်ႇၵုမ်ႇထူၼ်ႈယၢပ်ႇတႄႉယဝ်ႉၶႃႈ။ ၵူၼ်းလူႉတၢႆပဵၼ်ၵေႃႉၵေႃႈ ႁဝ်းဢမ်ႇမီးသုၼ်ႇႁဵတ်းသင်လႆႈတႄႉတႄႉၶႃႈ။ လိူဝ်သေ ၼႃႈႁိူၼ်းႁဝ်းလႆႈလိူတ်ႇမႆႈ ႁွင်ႉႁွင်ႉႁႆႈႁႆႈ ၸွမ်းႁဵတ်းၼၼ်ၵူၺ်း။ ယဝ်ႉၵေႃႈ ႁဝ်းၵႂႃႇတိူင်ႇလၢတ်ႈပႃးၸုမ်းသိုၵ်းပဢူဝ်းၶဝ်ဝႆႉယူႇ ၵူၺ်းၵႃႈ ၶဝ်ပႆႇဝႃႈႁိုဝ်ၶိုၼ်း ဝႃႈၼင်ႇၼႆ။ မိူဝ်ႈဝၼ်းထီႉ 15 ႁႃႈလိူၼ် ပီ 2023 ၼႆႉၵေႃႈ ၼုမ်ႇယိင်းဢွၼ်ႇတၢင်းယၢၼ်းၵေႃႉၼိုင်ႈ ဢႃႇယု 13 ပီ လၢတ်ႈဝႃႈ တေၵႂႃႇသိုဝ်ႉတၢင်းၵိၼ်ၼႆသေ ႁၢႆတူဝ်ၵႂႃႇ ထိုင်မိူဝ်ႈလဵဝ်ၵေႃႈ ဢမ်ႇႁၼ်ပွၵ်ႈၶိုၼ်းႁိူၼ်း။ ၶၢဝ်းတၢင်းသိုၵ်းမၢၼ်ႈယိုတ်းမိူင်းမႃးၼႆႉ ၵူၼ်းမိူင်းတႆး လၢႆလၢႆၸႄႈဝဵင်း လူႉႁၢႆတၢႆပႅတ်ႈလၢႆလၢႆၵေႃႉလႄႈ ဢမ်ႇမီးမူႇလႂ်ၸုမ်းလႂ် ဢဝ်ပုၼ်ႈၽွၼ်း ၵႄႈလိတ်ႈပၼ်ႁႃၸိူင်ႉၼႆလႆႈ။ မိူၼ်ၼင်ႇ မိူဝ်ႈဝၼ်းထီႉ 9 ႁႃႈလိူၼ် ပီ 2023 ၼႆႉၵေႃႈ ၼုမ်ႇၸၢႆးသီႇၵေႃႉ လုၵ်ႉမိူင်းမၢၼ်ႈ တူင်ႇပဵင်းသေ မႃးႁႃၵႃႉၶၢႆ ၶိူင်ႈၶူဝ်းၸႂ်ႉသွႆ ၼႂ်းႁိူၼ်းယေး တီႈဝဵင်းႁူဝ်ပၢင်ႇ ဝဵင်းလဝ်ႉၵၢႆႇ ၸိုင်ႈတႆးပွတ်းႁွင်ႇၼၼ်ႉ ၸိူဝ်းၶဝ်ၵိုင်ႉၵၢင်ႉႁၢႆၵႂႃႇ ၵပ်းသိုပ်ႇဢမ်ႇလႆႈလႄႈ ပေႃႈမႄႈပီႈၼွင်ႉ မႆႈၸႂ်ပဵၼ်ၼမ်ႉႁူၼမ်ႉတႃ ထိုင်မိူဝ်ႈလဵဝ်ၵေႃႈ ဢမ်ႇၵပ်းသိုပ်ႇလႆႈ ဝႃႈၼင်ႇၼႆ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ ၽူႈတွႆႇႁွၵ်ႈဢွၵ်ႇၼႄ မီးၼင်ႇၼႆၶႃႈ။ မႂ်ႇသုင်ၶႃႈ။